ဢဝ်မႃးတေႃႇထႅင်ႈ။ ဢဝ် ၶူးတေသပ်းလႅင်းၼႄၼႃႇ ဝၼ်းၼၼ်ႉ။ မၢင်တူဝ်ၵေႃႈ သူၶဝ်တေဢႅပ်ႇႁူႉၵေႃႈ မၢင်တူဝ်ၵေႃႈ တေပႆႇႁူႉ။ တေသပ်းလႅင်းၼႄ ၾင်ႇ မိူၼ်ၼင်ႇ ၾင်ႇ ၾင်ႇၼမ်ႉ ၼွင်ႉပဵၼ်ၸႂ်ႉတူဝ်ၼၼ်ႉ ၾင်ႇ ၾင်ႇၼၼ်ႉၼႃႇ။ သင်ႇ သင်ႇၵေႃႈ ၵႂၢမ်းတႆးၵေႃႈ သင်ႇၼႆၵေႃႈ မိူၼ်ၼင်ႇ သင်ႇ သင်ႇႁဵတ်းၼၼ်ႉႁဵတ်းၼႆၼၼ်ႉ ပိူၼ်ႈႁွင်ႉသင်ႇ။ သၼ်ႇ သၼ်ႇၵေႃႈ မၼ်းသၼ်ႇၼၼ်ႉၼႃႇ။ ပွင်ႇဝႃႈ သၼ်ႇၼႆႉ မၼ်းပွင်ႇဝႃႈသၼ်ႇ ဢီႈသင်ၵေႃႈလႄႈ ဢၼ်မၼ်းသၼ်ႇၼႃႇ ပိူၼ်ႈႁွင်ႉသၼ်ႇၼႃႇ။ မိုဝ်းသၼ်ႇ တူဝ်သၼ်ႇ ဢီႈသင်ၵေႃႈ လႆႈမူတ်းဢႃႉ ၼၼ်ႉၼႃႇ။ ၼႃႇ တူဝ်ၼႆႉပွင်ႇဝႃႈသၼ်ႇ ၵႂၢမ်းထႆးၵေႃႈသၼ်ႇ ၵႂၢမ်းတႆးၵေႃႈသၼ်ႇ။ တူဝ်ၼႆႉႁၼ်ႇ ႁၼ်ႇၵေႃႈပွင်ႇဝႃႈ ထိူဝ်ၼၼ်ႉၼႃႇ။ ဢၼ်ၼႆႉသၼ်ႇ သၼ်ႇၵေႃႈပွင်ႇဝႃႈ မၼ်းပွတ်းၼၼ်ႉၼႃႇ။ သၼ်ႇၼႆႉပွင်ႇဝႃႈပွတ်း။ ႁၢင်ႇ ႁၢင်ႇ ႁၢင်ႇၼႆႉၵေႃႈ ၵႂၢမ်းၵေႃႈႁၢင်ႇ ၶဝ်ၵေႃႈႁၢင်ႇ ႁၢင်ႇၵၼ်။ ၶၢင်ႈ ၶၢင်ႈၼႆႉပွင်ႇဝႃႈ ၶၢင်ႈ ၶၢင်ႈၼၼ်ႉၼႃႇ။ ၶၢင်ႈၵဝ် ၶၢင်ႈမႂ်း ၶၢင်ႈၼၼ်ႉ ၶၢင်ႈၼႆႉ ၵႂၢမ်းထႆးႁွင်ႉၶၢင်ႈ။ ၽၢၼ်ႇ ၽၢၼ်ႇၼႆႉပွင်ႇဝႃႈ ပူၼ်ႉၼႃႇ။ မိူၼ်ၼင်ႇဝႃႈ ၽၢၼ်ႇတၢင်းၼၼ်ႉတၢင်းၼႆႉ ပူၼ်ႉၵႂႃႇတၢင်းၼၼ်ႉတၢင်းၼႆႉ ၼၼ်ႉၵေႃႈ ႁဝ်းတွပ်ႇလိၵ်ႈ ႁဝ်းတွပ်ႇလိၵ်ႈ ႁဝ်းတွပ်ႇၽၢၼ်ႇၼၼ်ႉၼႃႇ။ ႁဝ်းသွပ်ႇၽၢၼ်ႇၵေႃႈ ပွင်ႇဝႃႈ ႁဝ်းတွပ်ႇလႆႈၼၼ်ႉၼႃႇ။ ၽၢၼ်ႇၵေႃႈ ပွင်ႇဝႃႈလႆႈၵေႃႈလႆႈ။ ႁၢၼ်ႇၼႆႉၼႃႇ ႁၢၼ်ႇၼႆႉၼႃႇ ႁၢၼ်ႇတရီႇၼႆႉၼႃႇ ပဵတ်း ဢၢႆႈပိူၼ်ႈ မိူင်းႁဝ်းၵေႃႈ ႁွင်ႉႁၢၼ်ႇၵၼ်ၼႆၼႃႇ တူဝ်ၼၼ်ႉၼႃႇ။ ႁွင်ႉႁၢၼ်ႇၵၼ်ၼႃႇ ၼႆႉႁၢၼ်ႇ ႁၢၼ်ႇ ပွင်ႇဝႃႈႁၢၼ်ႇ။ ဢၼ်ၼႆႉ ၶၢမ်ႈ ၶၢမ်ႈၵေႃႈ ၶၢမ်ႈၼၼ်ႉၼႃႇ ၶၢမ်ႈၼမ်ႉဝႃႈ ၶၢမ်ႈဝႃႈ တၢင်းတၢင်းၼႃႇ ပိူၼ်ႈႁွင်ႉၶၢမ်ႈ ၶၢမ်ႈၶူဝ်ၼႆႉၼႃႇ ၶၢမ်ႈ။ ႁၢမ်ႈ ႁၢမ်ႈ ႁၢမ်ႈၵေႃႈ ႁၢမ်ႈၼၼ်ႉၼႃႇ ယႃႇပေႁဵတ်းဢၼ်ၼၼ်ႉ ယႃႇပေႁဵတ်းဢၼ်ၼႆႉၼၼ်ႉၼႃႇ ပိူၼ်ႈႁၢမ်ႈ ႁၢမ်ႈၵၼ် ၵေႃႈႁၢမ်ႈၵမ်းၼိုင်ႈ။ ဢဝ်ထၢႆႇ ထၢႆႇၼႆႉ ပွင်ႇဝႃႈ ပေႃးလၢတ်ႈၵႂၢမ်း မိူၼ်ၸိူင်ႉ ၵႂၢမ်းထႆး ဢၼ်လီထွမ်ႇၵေႃႈ ဢုၸ်ႉၸႃႇရ ႁူႉၸၵ်းဢုၸ်ႉၸႃႇရ ဢုၸ်ႉၸႃႇရၵေႃႈ ပွင်ႇဝႃႈ ပေႃးလၢတ်ႈၵေႃႈ ႁၢင်ႈလီ ၵေႃႈပွင်ႇဝႃႈ ၶီႈၼၼ်ႉၼႃႇ ထၢႆႇၵေႃႈ ပွင်ႇဝႃႈ ၶီႈၼၼ်ႉၼႃႇ။ ထၢႆႇဢုၸ်ႉၸႃႇရၼႆႉၵေႃႈ ၶီႈ ထၢႆႇပသ်ႉသဝၼႆႉၵေႃႈ ယဵဝ်ႈၼၼ်ႉၼႃႇ ပိူၼ်ႈႁွင်ႉထၢႆႇ ၼၼ်ႉၵေႃႈ ထၢႆႇလိူတ်ႈ ၼၼ်ႉၵေႃႈ ႁဝ်းဢဝ်လိူတ်ႈဢွၵ်ႇၼၼ်ႉၼႃႇ မၼ်းမီးတီႈပွင်ႇလၢႆမဵဝ်းၼေႃႈ တူဝ်ၼႆႉၼႃႇ။ ထၢႆႇၼၼ်ႉၵေႃႈ ထၢႆႇရုပ်ႈ ထၢႆႇရုပ်ႈၵေႃႈ ပေႃႉႁၢင်ႈၼၼ်ႉၼႃႇ မီးတီႈပွင်ႇလၢႆမဵဝ်းတူဝ်ၼႆႉ။ ၾၢႆႉ ၾၢႆႉၼႆႉၵေႃႈ ဢၼ်ၼႆႉပဵၼ်ၵုၺ်ၼၼ်ႉၼႃႇ ၾၢႆႉၼႆႉပွင်ႇဝႃႈၵုၺ်။ ၶၢဝ် ၶၢဝ်ၵေႃႈၶၢဝ်ၼႆႉ ၵမ်းၵေႃႈၶၢဝ် ၵမ်းၵေႃႈၶၢဝ် ၶၢဝ်ငၢဝ်း ၶၢဝ်ၵေႃႈၶၢဝ်ၼၼ်ႉၼႃႇ သဵၼ်ႈၼၼ်ႉပွင်ႇဝႃႈမူတ်းၼႃႇ။ ႁိဝ်ႉၵေႃႈႁိဝ်ႉၼၼ်ႉၼႃႇ။ ၽိုင်ႇၼႆႉ ပွင်ႇဝႃႈတၢၵ်ႇၵေႃႈလႆႈၼႃႇ ၽိုင်ႇၼၼ်ႉၼႃႇ။ ၵႂၢမ်းထႆးမၼ်းမီးလၢႆမဵဝ်း ၽိုင်ႇၵေႃႈပွင်ႇဝႃႈတၢၵ်ႇ တၢၵ်ႇၵေႃႈပွင်ႇဝႃႈတၢၵ်ႇၼေႃႈ။ ၽိုင်ႉၵေႃႈၽိုင်ႉၼၼ်ႉၼႃႇ ၽိုင်ႉ ၵႂၢမ်းႁဝ်းၽိုင်ႉ ၵႂၢမ်းၶဝ်ႁွင်ႉၽိုင်ႉ ၵႂၢမ်းၶဝ်ပဵၼ်သဵင်ၸမ်ႈတႂ်ႈ။ ၶိုၼ်ႈ ပွင်ႇဝႃႈၶိုၼ်ႈၼၼ်ႉၼႃႇ ၶိုၼ်ႈပႆၶၢင်ႈပူၼ်ႉ ၵေႃႈၶိုၼ်ႈၵႂႃႇတၢင်းၼိူဝ်ၼႆႉ မၼ်းၸဝ်ႈတူဝ်ၼၼ်ႉ။ ၽိုၼ်ႇ ၽိုၼ်ႇၼႆႉ ပွင်ႇဝႃႈတုမ်ႇၼႃႇ။ ဢၼ်ၼႆႉ ၶူးသီႇဢမ်ႇသပ်းလႅင်းပွၵ်ႈၼႃႇ ပွင်ႇဝႃႈတုမ်ႇ တုမ်ႇ။ ၼႆႉၵေႃႈ ယင်းၵိၼ်ၶႆႇပွၵ်ႈယဝ်ႉ။ ၶုၼ်ႇ ဢၼ်ၼၼ်ႉၼႃႇ။ ဢလူဝ်း ၵေႃႈပႆႇပေႃးၵၼ်ၼႃႇ ၼႆႉၶဝ်ၼႃႇ ၵိၼ်တီႈ ဝႃႈ ၼႆႉၵေႃႈ ၼႆႉပႆႇၵိၼ်ၼႆႉ။ ယင်းၵိၼ်လႃႈ ၵိၼ်လႃႈ ဝႃႈ ၵိၼ်လႃႈ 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 ၵေႃႈလႆႈ ဢမ်ႇလူဝ်ႇဝႃႈ ဢမ်ႇလူဝ်ႇပဵၼ် ၵိၼ်လႃႈ။ ဢဝ်ၶုၼ်ႇ ဢဝ်ၶုၼ်ႇၼႆႉ ပွင်ႇဝႃႈၶုၼ်ႇၼႃႇ ၼမ်ႉၶုၼ်ႇၼႆႉ တူဝ်ၼႆႉၼႃႇ ၶုၼ်ႇၼၼ်ႉၼႃႇ ၵေႃႈမၼ်းၵေႃႈၶုၼ်ႇၼၼ်ႉၼႃႇ ၶုၼ်ႇ ပွင်ႇဝႃႈႁၢင်ႈၼႃႇ ၶုၼ်ႇ ၶုၼ်ႇၼႃႇ ၵေႃႈႁၢင်ႈလီၼၼ်ႉၼႃႇ ၶုၼ်ႇလီၼႆႉၵေႃႈ ၶုၼ်ႇ ၶုၼ်ႇၼႆႉ မၼ်းပွင်ႇဝႃႈ ႁၢင်ႈတူဝ် ၶုၼ်ႇႁၢင်ႈ ၶုၼ်ႇႁၢင်ႈ ၵေႃႈမၼ်းၵေႃႈႁၢင်ႈ ၸႂ်ႈၼႆႉ ႁုမ်ႈ ႁုမ်ႈၵေႃႈႁေႃႇၼၼ်ႉၼႃႇ ႁေႃႇႁုမ်ႈ ထၢၼ်ႇႁိၼ် ထၢၼ်ႇၵေႃႈထၢၼ်ႇၼႆႉၵေႃႈ ႁိၼ်ၵေႃႈႁိၼ်ၵေႃႈ ထၢၼ်ႇႁိၼ်မိူၼ်ၵၼ်ၵေႃႈ သုၵ်ႈႁၢမ်ႈ သုၵ်ႈႁၢမ်ႈၼႆႉ မၼ်းမိူၼ်ၼင်ႇဝႃႈ မၼ်းသုၵ်ႉပႆႇပေႃးလီၼႃႇ တိုၵ်ႉသုၵ်ႉဢိတ်းဢိတ်းၼႆႉ ၼေႃႈ သုၵ်ႈႁၢမ်ႈ။ ႁၼ်ႇၽၵ်းၼႆႉၵေႃႈ သွႆးၽၵ်းၼၼ်ႉၼႃႇ ၶီႈၽိုင်ႈၵေႃႈ ၶီႈၽိုင်ႈ ပၼ်ႇၾၢႆႉၼႆႉၵေႃႈ ပၼ်ႇၵုၺ်ၼၼ်ႉၼႃႇ ယႃႈထၢႆႇ ယႃႈထၢႆႇၼႆႉၵေႃႈ ယႃႈပေႃးၵိၼ်ယဝ်ႉ မၼ်းႁဵတ်းႁႂ်ႈတွင်ႉၵႂႃႇ ႁဵတ်းႁႂ်ႈၶႂ်ႈၶီႈ ၶႂ်ႈ မၼ်းၶႂ်ႈယဵဝ်ႈၼႃႇ ပေႃးႁွင်ႉယႃႈထၢႆႇ ယႃႈထၢႆႇ။ ထၢမ်ၶၢဝ်ႇၵေႃႈ ထၢမ်ၶၢဝ်ႇၼႆႉၵေႃႈ ၵမ်းၵေႃႈ ၶၢမ်ႈၶူး ၶူးတူဝ်ၼႆႉ ပွင်ႇဝႃႈ ႁွင်ႈၼမ်ႉၼႃႇ ၶူးတူဝ်ၼႆႉ ပွင်ႇဝႃႈ ႁွင်ႈၼမ်ႉၼႃႇ ၶၢမ်ႈၶူးၼႆႉၵေႃႈ ၶၢမ်ႈႁွင်ႈၼမ်ႉၼၼ်ႉၼႃႇ ၶဝ်ႈသုၵ်းၼၼ်ႉၼႃႇ ၽႃႉသိၼ်ႉ ၽႃႉသိၼ်ႉၵေႃႈၼႆႉ သိၼ်ႈၼၼ်ႉၼႃႇ သိၼ်ႈဢၼ်သူၼုင်ႈၵၼ်ၼၼ်ႉၼႃႇ ပဵၼ်ၽႃႉသိၼ်ႉ ၵႂၢမ်းႁွင်ႉၽႃႉသိၼ်ႉ ၼၼ်ႉၵေႃႈ သိၼ်ႈတူဝ်လဵဝ်ၵေႃႈလႆႈ သိၼ်ႈတူဝ်လဵဝ်ၵေႃႈလႆႈ ၼၼ်ႉၵေႃႈ ၽႃႉသိၼ်ႉ ၸွမ်းၵၼ်ၵေႃႈလႆႈ သိၼ်ႈၼၼ်ႉ တၢမ်ႇသိဝ်ႇ သိဝ်ႇၵေႃႈသိဝ်ႇ ၵႂၢမ်းႁွင်ႉၵၼ်ၼႃႇ တၢမ်ႇၼႆႉ မၼ်းပွင်ႇဝႃႈ တီႈယိပ်းမၼ်းၼႃႇ ပၼ်ႈႁုၼ်ႇၵေႃႈ မိူၼ်ၸိူင်ႉႁဝ်းဢဝ်လိၼ်ၼဵဝ်မႃး လႄႈႁဝ်းမႃးပၼ်ႈပဵၼ်ႁၢင်ႈမဵဝ်းမဵဝ်းၼၼ်ႉၼႃႇ ႁုၼ်ႇ။ မိူၼ်ၼင်ႇႁၢင်ႈၵူၼ်းၼႃႇ ႁၢင်ႈပဵတ်း ႁၢင်ႈၵႆႇၼႃႇ ပိူၼ်ႈႁွင်ႉႁုၼ်ႇ။ ႁဝ်းမႃးပၼ်ႈဢဝ်ၼၼ်ႉၼႃႇ ႁဝ်းဢဝ်လိၼ်ၼဵဝ်မႃးပၼ်ႈပဵၼ်ႁုၼ်ႇ ပဵၼ်မဵဝ်းမဵဝ်းၼႃႇ ပိူၼ်ႈႁွင်ႉ ပတ်ႉႁုၼ်ႇ ပတ်ႉႁုၼ်ႇ ပတ်ႉၾုၼ်ႇၼႃႇ။ မိူၼ်ၼင်ႇဝႃႈ ၾုၼ်ႇမၼ်းၼမ်ၼႃႇၵေႃႈ ပတ်ႉဢွၵ်ႇၼၼ်ႉ ပတ်ႉၾုၼ်ႇၼၼ်ႉၼႃႇ။ ၾၢႆႇလီၼႆႉၵေႃႈ ၾၢႆႇလီၼၼ်ႉ ၾၢႆႇၵေႃႈပွင်ႇဝႃႈၾၢႆႇ လီၵေႃႈဝႃႈလီ။ ၶဝ်ဝႃႈၼႆ လိုမ်းသပ်းလႅင်းလီၼႃႇ ဢဝ်သပ်းလႅင်းလီ ဢၼ်ၼႆႉ သပ်းလႅင်းလီၼႃႇၶႃႈၼႃႇ။ ဢၼ်တၢင်းၼိူဝ်ၼႆႉတႄႉ သပ်းလႅင်းၵမ်းဢႃႈ တေသပ်းလႅင်းထႅင်ႈၵမ်းၵေႃႈလႆႈ။ ထၢမ်ထိုင်ၵေႃႈ ထၢမ်ထိုင်ၼႆႉၵေႃႈ ထၢမ်ႁႃ ထုၵ်ႇၽိတ်းၵေႃႈ ၽိတ်းၼၼ်ႉၼႃႇ ၽၢတ်ႇၶိင်ၵေႃႈ ၶူဝ်းၶိင် သင် သၢပ်ႇသၢင် 13 ၵေႃႈ 13 30 ၵေႃႈ 30 သၢၵ်ႇႁိၼ်ၵေႃႈ သၢၵ်ႇမၼ်းပဵၼ်ႁိၼ်ၼၼ်ႉၼႃႇ သၢၵ်ႇႁိၼ် ၽိုၵ်းႁၢတ်ႇၵေႃႈ ၽိုၵ်း ႁၢပ်ႇ ႁၢပ်ႇၵေႃႈ ႁၢပ်ႇ ႁၢပ်ႇၽၵ်း ၸၵ်ႉသၢၼ်ၵေႃႈ သၢၼ်ၼၼ်ႉၼႃႇ သၢၼ်ၵူၺ် သၢၼ်ပဵတ်း သၢၼ်မဵဝ်းမဵဝ်း သၢၼ် သီၶၢဝ်ၵေႃႈ သီၶၢဝ် ၶုတ်းလိၼ်ၵေႃႈ ၶုတ်းလိၼ် တတ်းသိၼ်ၵေႃႈ တတ်းသိၼ်ၼႆႉ တတ်းတတ်း ႁူႉသိုၵ်းၵေႃႈ ႁူႉၶိင်းၼၼ်ႉၼႃႇ ပႃႇသၵ်းၵေႃႈ ပႃႇမႆႉသၵ်းဢႃႈၼႃႇ ပႃႇသၵ်း ပႃႇမႆႉသၵ်း 14 ၵေႃႈ 14 50 ၵေႃႈ 50 ၵၼ်သၢတ်ႇၵေႃႈ တီႈၵၢင်ႁႄႉၽူၼ် ၵသုၼ် ဢၼ်ၼႆႉပဵၼ်မၢၵ်ႇၵွင်ႈ ၽီႉသၢဝ် ၽီႉၼၢင်း ၽႃႉၶၢဝ်ၼႆႉၵေႃႈ ၽႃႉၶၢဝ် ဢၼ်ၼႆႉၵေႃႈ ၵႃႉၶၢႆၼၼ်ႉၼႃႇ ၶပ်ႉၶီႇၼႆႉ ၶီႇၵႃးၶီႇလူတ်ႉ ၽၵ်းၶျီးၼႆႉ ၽၵ်းၵီးၼႆႉ တူဝ်ၼၼ်ႉ ဝႃႈၽၵ်းၵီးၼႃႇ ၽၵ်းၶျီးၼႆႉ ၽၵ်းၵီး 40 40 ၵေႃႈ 40 ၼၼ်ႉၼႃႇ 15 ၵေႃႈ 15 ၼၼ်ႉၼႃႇ ရႁတ်ႉၵေႃႈ ဢၼ်ပဵၼ်တိုတ်ႉၼမ်ႉ ဢၼ်ပဵၼ်ၸၼ်ၼမ်ႉ ၶဝ်ႈၼႃးၶဝ်ႈသူၼ်ၼၼ်ႉၼႃႇ ရႁတ်ႉ ၵၢင်ႁၢၼ်ၼႆႉၵေႃႈ ပင်ႇၵႃႇၼၼ်ႉၼႃႇ ပင်ႇၵႃႇလူမ်းၼႃႇ ပိူၼ်ႈဝႆႉတၢင်းၸွမ်းတူင်ႈၸွမ်းၼႃးၸွမ်း ႁၢင်တႃၼႆႉၵေႃႈ ႁၢင်တႃၼၼ်ႉၼႃႇ ႁၢင်တႃႁဝ်းၼၼ်ႉၼႃႇ ႁၢင်တႃမႅဝ်း ႁၢင်တႃၵူၼ်း ႁၢင်တႃသတ်း ဢလႆမူတ်းၼၼ်ႉၼႃႇ။ တီႈၶျၢပ်ႈ တီႈၶျၢပ်ႈၼၼ်ႉၵေႃႈ ႁႂ်ႈသႅင်ႇ ၶျိတ်ႇယႃႈၵေႃႈ သမ်ႉၶဵမ်ၼၼ်ႉၼႃႇ။ ၵႃႈၾၢၵ်ႇ ၵႃႈၾၢၵ်ႇၼၼ်ႉ မၼ်းပဵၼ်တူၼ်ႈမႆႉမဵဝ်းၼၼ်ႉၼႃႇ မၼ်းယူႇၸွမ်းမႆႉႁႆး မႆႉႁုင်းၼၼ်ႉၼႃႇ ၵႃႈၾၢၵ်ႇ။ ၽိဝ်ပၢၵ်ႇၼေႃႈ ၽိဝ်လူမ်းၼၼ်ႉၼႃႇ ဢၼ်ၼႆႉ ၽိဝ်ပၢၵ်ႇ မၼ်းႁွင်ႉၽိဝ်လူမ်းၼႃႇၶႃႈ။ ၵမ်းဝႃႈ ပၢၵ်ႇထၢင်ၼႆႉၵေႃႈ ပၢၵ်ႇ ဢၼ်ၼႆႉ ပၢၵ်ႇမၼ်းယိုင်ႈထၢင်ဢႃႈ ထၢင်ၵေႃႈ မၼ်းယိုင်ႈပဵၼ် မိူၼ်ယိုင်ႈပဵၼ်ပုင်းဢႃႈၼႃႇ ပၢၵ်ႇပုင်း လၢႆးလဵဝ်ၵၼ်ၼၼ်ႉၼႃႇ။ ၵရထၢင် ၵရထၢင်ၼၼ်ႉ မၼ်းပဵၼ်မေႃႈမဵဝ်းၼိုင်ႈ ပိူၼ်ႈဢဝ်ဝႆႉၽုၵ်ႇမွၵ်ႇ ၽုၵ်ႇၽၵ်း ၵရထၢင်။ ထူင်မိုဝ်းၵေႃႈ ထူင်မိုဝ်းၼႆႉၼႃႇ ထူင်မိုဝ်းၼၼ်ႉၼႃႇ။ မၵ်းၶၢမ်ၵေႃႈ ဢၼ်ၼႆႉ မၢၵ်ႇၵႅင်းၼႃႇ မၵ်းၶၢမ်ၼႆႉ မၢၵ်ႇၵႅင်း။ သိုဝ်ႉၶၢႆၵေႃႈ သိုဝ်ႉသိုဝ်ႉၶၢႆၶၢႆၵၼ်ၼၼ်ႉ သိုဝ်ႉၶၢႆ သိုဝ်ႉၶၢႆၼႃႇ။ တၶၢပ်ႇ တၶၢပ်ႇၼႆႉပဵၼ် ဢၼ်ၼႆႉပိူၼ်ႈႁွင်ႉသင် မိူဝ်ႈၼႆႉၼႆႉ ၵူၵေႃႈလိုမ်းပႆၼႃႇ။ ဢၼ်မၼ်းမီးၶႃၼမ်ၼမ်ၼႆႉ ပိူၼ်ႈႁွင်ႉသင်။ ၽိူတ်ႇၶႅင်ႈ။ ႁႃႉ။ ၶႅင်ႈ။ ႁႃႉ။ ၽိူတ်ႇၶႅင်ႈ။ ၸိုဝ်ႈ ၶႅင်ႈ မၼ်းပဵၼ်သတ်းမဵဝ်းၼိုင်ႈၼႃႇ မၼ်းပဵၼ်မႅင်းမဵဝ်းၼိုင်ႈ တၶၢပ်ႇၼႆႉ မၼ်းပွင်ၶူပ်း မႅင်းၸရၢင်းၶႃႈ။ ဢိူဝ်ႈ မႅင်းၸရၢင်း မႅင်းၸရၢင်း တၶၢပ်ႇၼႆႉ မႅင်းၸရၢင်း။ သႅင်ၶမ်းမူႇ သႅင်ၶမ်းဝႃႈဝီႇၼႆႉ ၵဝ်ၼႃႇ ၵေႃႈမႅင်းယင်းလီၼႃႇ လၢင်းယင်း ႁဝ်းလၢမ်းလၢမ်းၵႂႃႇ ဢမ်ႇမႅင်း ၽိတ်းၽိတ်းထုၵ်ႇထုၵ်ႇ ဢမ်ႇဝႃႈၵၼ်ၼႃႇ။ ပေႃးဢမ်ႇၸႂ်ႈသႅင်ၶမ်း ၶူးၵေႃႈဢမ်ႇႁတ်းဝႃႈ။ ဢဝ် သိၼ်ၶႃႈ သိၼ်ၶႃႈၵေႃႈ ၵုၼ်ႇၼႆႉၼႃႇၼႃႇ သိၼ်ၶႃႈၵေႃႈ ၵုၼ်ႇၼႆႉ ၽွမ်ဝႃႈၵုၼ်ႇ ဢၼ်ပိူၼ်ႈၶူဝ်း ဢၼ်ပိူၼ်ႈဢဝ်ၵႂႃႇ ဢဝ်ၶူဝ်းၵႂႃႇၶၢႆတီႈၼႆႈ ပိူၼ်ႈႁွင်ႉၵုၼ်ႇၼႆႉယဝ်ႉ။ ဢၼ်ၼႆႉ ဢေႃႈ ႁႃ ၵေႃႈထၢမ်ႁႃ ႁုပ်ႇပၢၵ်ႇ ႁူႉၸၵ်းၼႆ ႁုပ်ႇပၢၵ်ႇၼႆႉ ဢၼ်ၼၼ်ႉလႆႈယိၼ်းယူႇ ပေႃႈလဵင်ႉ မႄႈလဵင်ႉ ၵႆႉလၢတ်ႈယူႇ ႁႃႉ ၸွင်ႇ လႆႈယိၼ်းၶႃႈ ဢၼ်ၼႆႉဢေႃႈ။ ၸွင်ႇၽႂ်ၵႆႉထဵင် ပေႃႈလဵင်ႉမႄႈလဵင်ႉ ၸွင်ႇၵႆႉထဵင် ပေႃးထဵင် ပေႃႈလဵင်ႉမႄႈလဵင်ႉ ပေႃႈလဵင်ႉမႄႈလဵင်ႉ မိုင်းႁုပ်ႇပၢၵ်ႇပႆလူၺ်ႈၼႆၼႃႇ။ မၼ်းတေဢမ်ႇတၢပ်ႈလႆႈသပ်းလႅင်းယူႇ။ ၽႅၼ်ႇထဵင်ႁေပွၵ်ႈတူဝ်ၶူး။ ဢိူဝ်ႈ ၸွင်ႇတေလႆႈသပ်းလႅင်းၼႆႉ ႁုပ်ႇပၢၵ်ႇၼႆႉ သႅင်ၶမ်း။ သပ်းလႅင်းလႃႈ ယဵမ်ႈယဵမ်ႈ ယိၼ်းႁေပွၵ်ႈယိင်း။ လိူဝ်ၼႆႉ ဢႅပ်ႇလႆႈယိၼ်းဢႃႈ ငႅၼ်ႈၶဵဝ် ငႅၼ်ႈၶဵဝ်။ လိူဝ်ယိၼ်း။ ၼၼ်ႉၶိုဝ်း ယိၼ်း ယဵမ်ႈလႆႈယိၼ်း ႁုပ်ႇပၢၵ်ႇၼႆႉ ၸွင်ႇယဵမ်ႈလႆႈယိၼ်း ၼၼ်ႉၶိုဝ်း ယဵမ်ႈလႆႈယိၼ်း မႄႈလဵင်ႉ ၸွင်ႇယဵမ်ႈဝႃႈ ၼၼ်ႉၶိုဝ်း။ မႄႈလဵင်ႉတႄႉ ဢမ်ႇတွၼ်ႉယၢမ်ႈဝႃႈ ပေႃးၶႃႈႁဝ်းႁၢင်ႇၵၼ်ၼႆႉ ၵႆႉဝၢင်းၵၼ်ၼႃႇ။ ဢေႃႈ ပေႃးၼၼ် တေႁူႉတီႈပွင်ႇ မီးသႅင်ၶမ်းၵေႃႈ ဢမ်ႇႁူႉတီႈပေႃးၼၼ်ၼႃႇ မီးသႅင်ၶမ်းၵေႃႈလႄႈၵေႃႈ ဢမ်ႇ ဢီႈသင်ဢႃႈ။ ၼၼ်ႉၼႃႇ သႅင်ၶမ်းဢမ်ႇႁူႉတီႈၼၼ်ႈ ၶမ်းလွတ်ႈၸွင်ႇႁူႉတီႈပွင်ႇၼႆႉ ႁုပ်ႇပၢၵ်ႇၼႆႉ။ ႁူႉဢႃႈ။ ဢိူဝ်ႈ ပွင်ႇဝႃႈႁိုဝ်။ ဢိုတ်းသူပ်း။ ဢဝ် ၸႂ်ႈ သႅင်ၶမ်း သႅင်ၶမ်း ဢမ်ႇႁူႉ ႁုပ်ႇပၢၵ်ႇၼႆႉ ပွင်ႇဝႃႈဢိုတ်းသူပ်းၼႃႇ။ ၼၼ်ႉၼႃႇဝႃႈ ၵေႃႈၸႂ်ႈဝႃႈၼႃႇ ၵေႃႈၼႃႇ ႁုပ်ႇပၢၵ်ႇၼႆႉ ပွင်ႇဝႃႈဢိုတ်းသူပ်းၼႃႇ။ မၼ်းၸႂ်ႈ လဵင်ႉမီးလဵင်ႉသင်ႇယဝ်ႉ ႁဝ်းလၢတ်ႈၼမ် ႁဝ်းမေႃးမႄးၼႃႇ။ ပေႃး ပေႃႈလဵင်ႉ มึงหุบปากไปเลย ၼၼ်ႉၼႃႇ။ မိူဝ်ႈလႂ် ယႃႇပေမေႃးမေး သႅင်ၶမ်း ယႃႇပေႁူႉၵၼ်မႂ်ႇ။ သႅင်ၶမ်း หุบปากไปเลย သႅင်ၶမ်း သႅင်ၶမ်း หุบปากไปเลย။ ပႆႇၼွၼ်းဢၼ်ၼၼ်ႉ။ ဢဝ် ဢၼ်ၼၼ်ႉၼႂ်းႁွင်ႈ ၽၵ်းၵၢတ်ႇ ၽၵ်းၵၢတ်ႇၼၼ်ႉၵေႃႈ ၽၵ်းၵၢတ်ႇၼၼ်ႉၼႃႇ။ ၽၵ်းၼၼ်ႉ ပွင်ႇဝႃႈၽၵ်း၊ ၵၢတ်ႇၵေႃႈ ၽၵ်းၵၢတ်ႇၼၼ်ႉၼႃႇ။ ၽၵ်းၵၢတ်ႇ ၽၵ်းၵၢတ်ႇ။ ၽိတ်းၵၼ်ၼႆႉၵေႃႈ ၽိတ်းၵၼ်ၼၼ်ႉၼႃႇ။ ၽိတ်းၵၼ်ၵေႃႈ ၽိတ်းၵၼ်ၼၼ်ႉၼႃႇ။ ၽုင်ၵႃၼႆႉၵေႃႈ ၽုင်ၵႃၼၼ်ႉၼႃႇ။ ၽုင်ၵႃလမ်ဢႃႉ။ မႃးထိုင်ၵေႃႈ မႃးထိုင်ၼႆႉၼႃႇ။ ပၢၵ်ႇထူင်ၵေႃႈ ပၢၵ်ႇ ထိုင် ပၢၵ်ႇထူင် ပၢၵ်ႇထူင်။ ၽၵ်းပုင်ႇၼႆႉၵေႃႈ ၽၵ်းၵမ်ၸွၼ်ၼႃႇ တူဝ်ၼႆႉ ၽၵ်းၵမ် ၸွၼ် ၽၵ်းပုင်ႇ ၽၵ်းပၢင်ႇ။ လီၼႆႉ မီးသႅင်ၶမ်းႁိုဝ်လႃႇၼႆႉ ပေႃးမီးသႅင်ၶမ်းႁိုဝ်လႃႇၼႆႉ ဢၼ်လူဝ်ႇတွင်ႈၵႂႃႇပွင်ႇၼႃႇ။ ၶႃႈ ဢၼ်ၶဝ်ဝႃႈ ဢၼ်ဝႃႈ လႁၢတ်ႇ လႁၢတ်ႇ သေႃး ယဝ်ႉၵေႃႈ လႁၢတ်ႇၼႆႉ သေႃး ယဝ်ႉၵေႃႈ ဢၼ်ၸဝ်ႈၶူးဝႃႈ မၼ်းၵႆႉ မၼ်းၵေႃႈဢၼ်ၼၼ်ႉၼႃႇ လဵဝ် ၼႆႉ မၼ်းၵေႃႈဢၼ်ၼႆႉ မၼ်းၵေႃႈဢၼ်မၼ်းမိူၼ်ၵၼ်ၼႃႇ။ ၼႆႉ ရႁတ်ႉ ရႁတ်ႉ ရေႃးရိူဝ်း သရဢႃႇ လႄႈၵေႃႈ ႁေႃႁိပ်ႇ မႅၼ်ႈဢၵၢတ်ႇ တေႃးတဵၵ်း ရႁတ်ႉၼႆႉ မၼ်းမၢႆထိုင် မၼ်းပွင်ႇဝႃႈ ဢၼ်တိုတ်ႉၼမ်ႉ။ လႄႈၵေႃႈ ရႁတ်ႉ ထႅင်ႈမဵဝ်းၼႆႉ ၵေႃႈပဵၼ် ရေႃးရိူဝ်း လၢႆလၢႆ မၼ်းမီးသရဢႃႇၼႃႇ။ လႄႈၵေႃႈ ႁေႃႁိပ်ႇ မႅၼ်ႈဢၵၢတ်ႇ လႄႈၵေႃႈ သေႃးသိူဝ် ပဵၼ်တူဝ်ၽႅတ်ႈၼႆႉ ပေႃးတူဝ်ၼႆႉ ပွင်ႇဝႃႈ မၢႆလပ်ႉဢၼ်ၼၼ်ႉ တူဝ်ၼၼ်ႉ ရႁတ်ႉ မၢႆထိုင်ဝႃႈ ပေႃးႁဝ်းတေၶဝ်ႈၾဵတ်ႉပုၵ်ႉၼႆႉ မၼ်းတေမီးရႁတ်ႉၼၼ်ႉၼႃႇ။ ရႁတ်ႉၼၼ်ႉ ပွင်ႇဝႃႈ မၢႆလပ်ႉ မၢႆလပ်ႉၾဵတ်ႉပုၵ်ႉ မၼ်းပဵၼ် မီးႁဝ်းၵေႃႈဢၼ်ႁူႉၼႃႇ၊ ပေႃးႁဝ်းမွၵ်ႇပိူၼ်ႈ ပိူၼ်ႈဢမ်ႇႁူႉလႆႈ၊ မီးႁဝ်းၵေႃႈလႄႈ ဢၼ်တေႁူႉလႆႈ။ ရႁတ်ႉ ရႁတ်ႉတူဝ်ၼႆႉ ပွင်ႇဝႃႈ မၢႆလပ်ႉ။ ၵေႃႈ ပေႃးရႁတ်ႉတီႈမီး သရဢႃႇ ရေႃးရိူဝ်း သရဢႃႇ ႁေႃႁိပ်ႇၼႆႉ တူဝ်ၼႆႉ ပွင်ႇဝႃႈ ဢၼ်တိုတ်ႉၼမ်ႉ မၼ်းမိူၼ်ၵၼ်ၵၼ်ၼႃႇ။ ၼႆႉ ဢၼ်ၼႆႉ ရႁတ်ႉ ရေႃးရိူဝ်း သရဢႃႇ ႁေႃႁိပ်ႇ မႅၼ်ႈဢၵၢတ်ႇ တေႃးတဵၵ်း ရႁတ်ႉတူဝ်ၼႆႉ ပွင်ႇဝႃႈ ဢၼ်တိုတ်ႉၼမ်ႉ။ လႄႈၵေႃႈ ရေႃးရိူဝ်း မီးသရဢႃႇၼႃႇ ႁေႃႁိပ်ႇ မႅၼ်ႈဢၵၢတ်ႇ လႄႈၵေႃႈ သေႃးသိူဝ် ပဵၼ်တူဝ်ၽႅတ်ႈမၼ်းၼႆႉ တူဝ်ၼႆႉ ပွင်ႇဝႃႈ မၢႆလပ်ႉၼႃႇ မၢႆလပ်ႉ။ မၼ်းပဵၼ် ၶႂ်ႈထၢမ်ယင်ၵေႃႈ ထၢမ်လႆႈၼႃႇ။ ၼႃႇ ရႁတ်ႉ ရႁတ်ႉ ၼႆႉ တွင်းဝႆႉၼႃႇ ရေႃးရိူဝ်း မီးသရဢႃႇဝႆႉၼႃႇ။ လႄႈၵေႃႈ ဢဝ်သေႃးသိူဝ် ပဵၼ်တူဝ်ၽႅတ်ႈၼႆႉၼႃႇ ရႁတ်ႉၼႆႉ ဢၢၼ်ႇၸိူင်ႉၼႆၼႃႇ တႅမ်ႈၸိူင်ႉၼႆၼႃႇ။ ပေႃးၽႂ်တေတႅမ်ႈဝႃႈ ရႁတ်ႉ ရႁတ်ႉၼႆႉ ႁႂ်ႈတႅမ်ႈၸိူင်ႉၼႆ ရႁတ်ႉၾဵတ်ႉပုၵ်ႉ ရႁတ်ႉ ႁႃး ဝႃႈၵေႃႈ ၼႆႉ သႅင်ၶမ်းထၢမ်ၼႃႇ။ ว่าอะไรนะคะ ယုမ်ႇဝႃႈႁင်။ ဢဝ် ၼၢင်းၶိူဝ်း မီးယၢင်ႇတေထၢမ် ထၢမ်ၼႆႉ ၶွင်ႉၸႂ်တူဝ်လႂ်ၼႆႉ ဢၼ်ႁဝ်းဢၢၼ်ႇၵႂႃႇၸိူဝ်းၼႆႉ မီးၽႂ်ၶွင်ႉ ၽၢႆႇလိၵ်ႈၼႆႉ ပေႃးပိူၼ်ႈထၢမ်ၼႆႉ မီးႁင်ႁေမဵဝ်းၸဝ်ႈႁူႉ တေဝႃႈ ပေႃးမႃးဝႃႈၼႆႉ တေတိုၼ်းလႆႈတိုၵ်ႉတွင်းၼႆႉ။ ဢဝ်လႄႈ ၸဝ်ႈၶူးဢႃႈ။ ႁႃး။ မႅၼ်ႈဢၵၢတ်ႇ မၼ်းတႅၼ်းယင်ၵေႃႈ။ မႅၼ်ႈဢၵၢတ်ႇၼႆႉ မၼ်းတႅၼ်းယင် မၼ်းမိူၼ်ၸိူင်ႉဝႃႈ မၼ်းပဵၼ်တူဝ်ၸွႆႈမၼ်းၼႃႇၼႃႇ မၼ်းမိူၼ်တူဝ်ၸွႆႈ မိူၼ်ၸိူင်ႉဝႃႈ တူဝ်ၼႆႉၼႆႉလႄႈ တူဝ် ၼႆႉၵေႃႈ မိူၼ်ၸိူင်ႉတူဝ်ၼႆႉၼႆႉလႄႈ ပေႃး ၾေႃ ၾႃ ႁႂ်ႈမၼ်းယႃႉ လႄႈၵေႃႈ ငေႃးငူးၼႆႉ မၼ်းၵေႃႈမီးတီႈပွင်ႇဢႃႈၼႃႇ ပွင်ႇဝႃႈ ၾူင် ၾူင် ၵေႃႈ ပေႃး ၾေႃ ၾႃ ဢၵၢတ်ႇၶဝ်ႈမႃး မီးငေႃးငူး ဢၼ်ၼႆႉဢၢၼ်ႇဝႃႈ ၾင်ၼႆႉၼႃႇ။ မိူၼ်ၸိူင်ႉ မႅၼ်ႈဢၵၢတ်ႇၼႆႉ မၼ်းၸွႆႈႁႂ်ႈငေႃးငူးၼႆႉ မီးသဵင်လႅၵ်ႈလၢႆႈ ပဵၼ်ထႅင်ႈမဵဝ်းႁႂ်ႈၼႆႉၼႃႇ။ ၼႃႇ ဢၼ်ၼႆႉဢၢၼ်ႇဝႃႈ ၾူင် တူဝ်ၼၼ်ႉၼႃႇ ဢၢၼ်ႇဝႃႈ ၾူင်။ ၵေႃႈ ပေႃးမီးမႅၼ်ႈဢၵၢတ်ႇၶဝ်ႈမႃး ဢၢၼ်ႇဝႃႈ ၾင်ၼႆႉၼႃႇ။ မႅၼ်ႈဢၵၢတ်ႇတူဝ်ၼႆႉ မၼ်းၸွႆႈႁႂ်ႈသဵင်မၼ်းလၢႆႈဢႃႇ ႁႂ်ႈသဵင်မၼ်းလႅၵ်ႈလၢႆႈၼႃႇ။ မႃး ၾေႃ ၾႃ မႅၼ်ႈဢၵၢတ်ႇ ဢၢၼ်ႇဝႃႈ ၾင်ၼႆႉ။ ၵမ်းၼႆႉ ပေႃးမီးမႅၼ်ႈဢၵၢတ်ႇတူဝ်လႂ် ၼႆႉ တူဝ်ၼၼ်ႉၼႃႇ မီးမႅၼ်ႈဢၵၢတ်ႇ ၾေႃ ၾႃ သရဢႃ ယေႃးယၵ်း ဢၢၼ်ႇဝႃႈ ၾၢႆ ၼၼ်ႉၼႃႇ ၼၼ်ႉၼႃႇ။ ပေႃးၼၼ် မႅၼ်ႈဢၵၢတ်ႇတူဝ်ၼၼ်ႉၼႃႇ ပေႃးမၼ်းမီးတူဝ်လဵဝ်ၵၼ် မၼ်းမီးတီႈပွင်ႇၼႆႉၼႃႇ။ တွင်းဝႆႉၼႃႇ မႅၼ်ႈဢၵၢတ်ႇၼႆႉ ပေႃးယူႇတူဝ်လဵဝ် မၼ်းမီးတီႈပွင်ႇ မၼ်းတေၵႂႃႇလႆႈ မၼ်းတေၵႂႃႇၸႂ်ႉၸွမ်းပိူၼ်ႈၼႃႇ။ ၼႆႉ မၼ်းၸင်ႇမႃးၸႂ်ႉ မၼ်းၸႂ်ႉၸွမ်းငေႃးငူးၼႃႇၼႆႉ ၸွမ်းငေႃးငူး ၸွမ်းၼေႃးၼူၼႃႇ ၸႂ်ႉၸွမ်းၼေႃးၼူၼႃႇ။ တွင်းဝႆႉၼႃႇ မႅၼ်ႈဢၵၢတ်ႇၼႆႉ မၼ်းၸႂ်ႉလႆႈတူဝ်လဵဝ် မၼ်းတေလႆႈဝၢင်းၸွမ်းပိူၼ်ႈတႄႉတႄႉၼႃႇ။ ယဝ်ႉၵေႃႈ တွင်းဝႆႉၼႃႇ မႅၼ်ႈဢၵၢတ်ႇၼႆႉ မၼ်းတေသရဢီႇၼႃႇ။ ဢႄႇ ပေႃးၵႅပ်ႈ။ မီးၽႂ်တေထၢမ်ၼႃႇ။ ၼႆႉၼႃႇၼေႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ၶႂ်ႈပေႃးၼႃႇ လိူၼ် မႂ်ႇသုင်ၶႃႈ။ လိူၼ် ၼႆႉတႄႉ ဢမ်ႇတၢပ်ႈထၢမ်မၼ်းၼေႃႈ။ လႆႈလိူဝ်ၼေႃႈ ပေႃးၼၼ်မႂ်ႇၵေႃႈ ၶႂ်ႈပေႃး ၵေႃႉၼႃႇ။ ၸဝ်ႈၶူးဝႃႈ ပေႃးၼၼ် လၢႆၵေႃႉၼႃႇ မၼ်းလႄႈ မၼ်းၼၼ်ႉ လိုပ်ႈၵၼ်ၼၼ်ႉၼႃႇ လိုပ်ႈၵၼ် ၵမ်းတၢင်းၵူတ်ႉၼႃႇ လိုပ်ႈၵၼ်တၢင်းၵူတ်ႉ။ ၼၼ်ႉၶိုဝ်း ၼၼ်ႉၶိုဝ်း ယင်းဝႃႈၶိုဝ်းပေႃးႁိုဝ်။ ၵေႃႈမႄႈလၢင်းမူၼ်ႈ တၼ်းလႆႈမႂ်ႇသုင်ဢႃႈ မႂ်ႇသုင်လႃႈ။ ဝၼ်းၵေႃႈ ဝၼ်းၵေႃႈ ၼၼ်ႉၶိုဝ်း ပိုတ်ႇသဵင်လႄႈ။ ၸဝ်ႈမီး ၸဝ်ႈၶူး ႁႃး ၶႃႈထၢမ်တီႈဢၼ်ၼႆႉၼႆႉ ၽိုင်ႈၽၢႆ ဢၼ်ဝႃႈၼႆႉ ၸဝ်ႈၶူး တီႈပွင်ႇဝႃႈ ၸဝ်ႈၶူး။ ၽိုင်ႈၽၢႆၼႆႉ ပဵၼ်တီႈၽိုင်ႈၽၢႆ ၽိုင်ႈၽၢႆ ၽိုင်ႈၽၢႆၵေႃႈ မိူၼ်ၸိူင်ႉဝႃႈ ၵူၼ်း မိူၼ်ၸိူင်ႉဝႃႈ ၵူၼ်းမၼ်းဝႆႉ မိူၼ်ၸိူင်ႉဝႃႈ ဝႆႉတူဝ်ၶိင်း တိတ်းတိတ်းတိူဝ်ႉတိူဝ်ႉၼၼ်ႉၼႃႇ ဝႆႉတူဝ်ၶိင်း မိူၼ်ၸိူင်ႉဝႃႈ ၵႅၼ်ႇၶႅင်ၼၼ်ႉၼႃႇ လင်ၶူတ်ႉငေႃး ယဝ်ႉၵေႃႈ သိုဝ်ႈသိုဝ်ႈ ၽိုင်ႈၽိုင်ႈၽၢႆၽၢႆၼႃႇ မႃးယိုၼ်ႈႁႂ်ႈၽိုင်ႈၽိုင်ႈၽၢႆၽၢႆၼၼ်ႉၼႃႇ။ ဢေႃႈ။ ၽိုင်ႈၽၢႆ။ ဢဝ် တၢင်တူဝ်လူး မီးၽႂ်ၶႂ်ႈထၢမ်ၼႆၶႃႈ။ မီးၶႃႈ။ ယဵမ်ႈတၢင်းၶႃႈၼႆႉ။ သႅင်ၶမ်းၼႆႉ မီးယၢင်ႇထၢမ်ယူႇ။ ၶမ်းလွတ်ႈ မီးယၢင်ႇထၢမ်ၼေႃႈ။ လူဝ်ႇထၢမ်ယဝ်ႉၼေႃႈ။ ၶႃႈ။ ၵေႃႈလူး ၵေႃႈယၢင်ႇထၢမ်။ မီးၼႆၵေႃႈ ထၢမ်မႃးၶႃႈ။ ဢေႃႈ ထၢမ်မႃးၼၼ်ႉၼေႃႈ။ ဢဝ်လိူၼ်ၵေႃႈထၢမ်ဢႃႈ။ ဢဝ်လူၺ်ႈ။ ၶိုဝ်းသႅင်ၶမ်းၵေႃႈ မႃးလႆႈထၢမ်။ ပဵၼ်မၼ်းၵေႃႈ ၵႃႈၼႆႉၵေႃႈ ပဵၼ်ၼၼ်ၼႃႇ။ ၶမ်းၵေႃႈ မႂ်ႇသုင်ၵူႈၵေႃႉၼႃႇ ပဵၼ်ၼၼ်ၵေႃႈၼႃႇ။ မႂ်ႇသုင်။ ၼွၼ်းလပ်းၾၼ်လီၵႂႃႇ။ မႂ်ႇသုင်။ မိူဝ်ႈၼႆႉ မၼ်းပဵၼ်ၸိူင်ႉ ဢႃႇရူမ်ႇပဵၼ်ၸိူင်ႉ မိူဝ်ႈၼႆႉ။ ဢဝ်လွတ်ႈ မိူဝ်ႈၵႆႈဢၢၼ်ႇထိုင်ယဝ်ႉၼႆႉ ဢဝ်ဢၢၼ်ႇမႂ်ႇလႆႈၵွၼ်ႇ။ ဢဝ်လွတ်ႈ ဢဝ်ဢၢၼ်ႇမႂ်ႇလႆႈၵွၼ်ႇ။ ဢဝ် ၼႆႉ တေႃႇတၢင်းၼိူဝ်ၼႆႉမႃး။ ၽင်ႇ သင်ႇ ၵမ်းမႃး။ သၼ်ႇ။ ၾင်ႇ ၾင်ႇၼႆႉၼေႃႈ ၾင်ႇ။ ၾင်ႇ။ ၼၼ်ႉၼႃႇ။ သၼ်ႇ ၾၼ်ႇ။ သင်ႇ သင်ႇ။ ယိင်းဝႃႈယဝ်ႉ ၶူး။ ဢဝ် ဢမ်ႇလႆႈယိၼ်း ဢဝ်ဝႃႈမႃး။ သင်ႇ သၼ်ႇ ႁၼ်ႇ သၼ်ႉ ႁၢင်ႇ ၶၢင်ႉ ႁၢင်ႉ ၽၢၼ် ႁၢၼ် ၶၢမ်ႈ ႁၢမ်ႈ ၶၢႆ ထၢႆ ၾၢႆႉ မႆႈ ၶၢဝ်ႇ ၶၢဝ်ႉ သိၼ်ႇ ႁိင်ႈ သိၼ်ႉ သိဝ်ႇ သိဝ်ႇ ႁိဝ်ႉ ၽိုင်ႇ ၽိုင်ႉ ၶိုၼ်ႈ ၶိုၼ်ႇ ၽိုၼ်ႇ ၶုၼ်ႇ ၽုၼ်ႇ ၶုၼ်ႇ သုမ်ႇ ႁုမ်ႉ ထၢၼ်ႇႁိၼ် သုၵ်ႇ ႁၢမ်ႇ ႁၼ် ႁၼ်ၽၵ်း ၶီႈၽိုင်ႈ ၽိုင်ၽၢႆ။ မႆႈဢဵၵ်ႇ။ ၽိုင်ၽၢႆ။ ပၼ်ၽၢႆ။ ယႃႈ ယႃႈထၢႆ။ တႃ တႃၶၢႆ။ ထၢမ် ထၢမ်ၶၢဝ်ႇ။ ၶၢမ်ႈၶူး။ ၶၢဝ်ႇသုၵ်ႇ။ ၽႃႈသိၼ်ႈ။ သၢမ်သုမ်ႇ။ ၼႆႉ ၼေႃႈၼူ ၼေႃႈၼူ။ သၢမ်သုမ်ႇ။ တၢမ်သိဝ်ႇ။ ႁူႁိဝ်ႉ။ ပၼ်ႉႁုၼ်ႇ။ ပတ်ႉၽုၼ်ႇ။ ၽၢႆ ၽၢႆတီႈ ၽၢႆတီႈ။ ႁႃႉ ၽၢႆတီႈ။ ၾၢႆ ၾၢႆ ၾၢႆတီႈ ၾၢႆတီႈ။ တီႈသိင်ႇ။ ဝႃႈၵေႃႈ တီႈသိင်ႇ။ တီႈ တီႈသိင်ႇ ၼႆႉၼႃႇ။ တီႈသိင်ႇ သိင်ႇ။ သိင်ႇ ၼၼ်ႉၶိုဝ်း ၼၼ်ႉၶိုဝ်း ဢၼ်ၼၼ်ႉ သႅင်ၶမ်း ႁႃလၵ်ႉယၢင်ႇၵိၼ်ယၢင်ႇၼၼ်ႉ ၶဝ်ႈၼႆႉ မၼ်းတေၶဝ်ႈၵိၼ်ၼႆႉ။ ၾိုင်ႇ ဢေႃႈ ၾင်ႇ ၾင်ႇၼႆလႃႇ။ ၾင်ႇ သင်ႇ သၼ်ႇ ႁၼ်ႇ သၼ်ႉ ႁၢင်ႇ ၶၢင်ႉ ႁၢင်ႉ ၽၢၼ်ႇ ႁႃႉ ႁၢၼ်ႇ ၶၢမ်ႈ ႁၢမ်ႈ ၶၢႆ မႆႉဢဵၵ်ႇ မႆႉဢဵၵ်ႇ။ ဢေႃႈ ၶၢႆ ၶၢႆ ၾၢႆႉ ၶၢဝ်ႇ ၶၢဝ်ႉ သိင်ႇ သိင်ႇ ႁိင်ႉ သိၼ်ႉ သိဝ်ႇ ႁိဝ်ႉ ၽိုင်ႇ ၽိုင်ႉ ၶိုၼ်ႉ ၶိုၼ်ႈ ၽိုၼ်ႇ ၶုၼ်ႇ ၽုၼ်ႇ ႁုၼ်ႇ သုမ်ႇ ႁုမ်ႉ ထၢၼ်ႇႁိၼ် ၵေႃႈ သုၵ်ႈႁၢမ်ႈ ႁၢၼ်ႇၽၵ်း ႁၼ်ႇၼႃႇ မၼ်းႁၼ်ႇၼႃႇ ႁၼ်ႇ ႁၼ်ႇ ဝႃႈလႄႈ ႁၼ်ႇ ႁၼ်ႇ ႁၼ်ႇၽၵ်း ႁၼ်ႇၽၵ်း ၶီႈၽိုင်ႈ ၽိုင်ႈၽၢႆႇ မႆႉဢဵၵ်ႇ မႆႉဢဵၵ်ႇ။ ဢေႃႈ ၽိုင်ႈၽၢႆႇ ဢၼ်ၼၼ်ႉမီးမႆႉဢဵၵ်ႇဢိူဝ်ႈ။ ၽိုင်ႈၽၢႆႇ ပၢၼ်ႇ ပၢၼ်ႇ ပၢၼ်ႇၼၼ်ႉ ဢေႃႈ ၽၢႆႇ ပၢၼ်ႇၽၢႆႇ ၽၢႆႇၼၼ်ႉ ယဝ်ႉၵေႃႈ ယႃႈ ယႃႈထၢႆႇ တႃႈၶၢႆႇ ၵေႃႈ ထၢမ်ၶၢဝ်ႇ ၶၢမ်ႈၶူး ၵေႃႈ ၶဝ်ႈသုၵ်ႇ ၽႃႈသိၼ်ႈ သၢၼ်သုင် တၢမ်ႇသိဝ်ႇ လႄႈၵေႃႈ ႁူႁိဝ်ႉ ပၢၼ်ႇႁုၼ်ႇ ဢေႃႈ ၸႂ်ႈလႃႈ ႁုၼ်ႇ ဢဝ်မႃး ပၢၼ်ႇႁုၼ်ႇ လႄႈၵေႃႈ ပတ်ႉ ပတ်ႉ ဢေႃႈ ပတ်ႉၽိုၼ်ႉၼႆႉ ၽေႃ ၽႃ သရႃႇဢု ၼေႃၼူ ဢၼ်ၼၼ်ႉ ႁႃႉ ၽိုၼ်ႉ ပတ်ႉၽိုၼ်ႉ ၽေႃ ၽႃ သရႃႇဢု ၼေႃၼူ ဢၼ်ဝႃႈ ၽုၼ်ႇ မႆႉဢဵၵ်ႇၵေႃႈ ပတ်ႉၽုၼ်ႇ ပတ်ႉၽုၼ်ႇ ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ ပတ်ႉၽုၼ်ႇ ၽၢႆႇတီႈ တီႈသိင်ႇ သိင်ႇ ႁႄႇလူဝ်ႇ ပေႃးၵိၼ်လႆႈၵိၼ်ဝႃႈ လႆႈၵိၼ်ၶဝ်ႈၶမ်ႈ လႆႈၵိၼ်ၶဝ်ႈၶမ်ႈဢႃႈ ၵေႃႈတင်းသင်ၶမ်ႈ ၶိုၼ်းၵိၼ်ယၢင်ႇၼႆ ၶိုၼ်းၵေႃႈၼႆႉ ႁႃႉ ၵိၼ်ၶဝ်ႈၶႃႈ။ ဢလူဝ်ႇ လႆႈၵိၼ်ၶဝ်ႈၶမ်ႈႁႃႉ ႁႃႉ ၵိၼ်ၶဝ်ႈ ၵိၼ်ၶဝ်ႈ ၵိၼ်ၵေႃႈ ၵိၼ်ၵေႃႈ ထၢမ်ၵူၼ်းဢိုပ်းၶဝ်ႈပဵၼ် 10 ဝၼ်းၼႃႇ။